တေယူႇလႄႈ ပဵၼ်ၵႅတ်ႇ ၸဝ်ႈၶူး ၽူႈပၼ်ၶႆႈမၢႆသူင်ႇႁဝ်းၵႂႃႇတီႈၶႃႈ။ ၸဝ်ႈၶူးႁဝ်းၶႃႈ ၸိုဝ်ႈႁွင်ႉ ၸဝ်ႈၶူးပၼ်ႇတ လူၼ်ႇသႃႇ ၸိုဝ်ႈပၢႆးၵမ် ႁွင်ႉဝႃႈ ပၢင်သႂ်ၶမ်း တီႈယူႇဝဵင်းၵျွၵ်ႉမႄး ပဵၼ်ဝၼ်းၽိတ်ႈပၢင်း ၸဝ်ႈၶူးႁဝ်းၶႃႈ ႁႂ်ႈလႆႈမွၵ်ႇလၢတ်ႈတၢင်းၶႆႈၵႂႃႇ ပၼ်တၢင်းႁူႉႁဝ်းၶႃႈ ပီႈၼွင်ႉၶႃႈ သေၵမ်းတီႈၶႃႈ။ လႆႈမႃးၶဝ်ႈႁူမ်ႈဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉ ပဵၼ်ဢၼ်ၶွပ်ႈၸႂ်တႄႉတႄႉၶႃႈ။ ယွၼ်းၼပ်ႉယမ်ဝႆႈသႃထိုင် ၽြႃးမျႃႉ တြႃးမျႃႉ သင်ႇၶႃႇ ၸဝ်ႈသြႃႇႁဝ်းဝၼ်းမႂ်ႇ ယဝ်ႉၵေႃႈ ၸဝ်ႈၶူးၶဝ် ၽူႈဢၼ်ၵႂႃႇတေႃႇယႂ်ႇၶႃႈ ၶႃႈၽႅဝ်ၶဝ် ၵူႈတူၼ်ၵူႈပႃးယူႇၶႃႈ။ ၶႃႈၽႅဝ်ပဵၼ် ၸဝ်ႈပၢင်သႂ်ၶမ်း တီႈၵျွၵ်ႉမႄးၼႆၶႃႈ။ ၸွင်ႇၶမ်းၵေႃႈမႅၼ်ႈၼႃႇ လိူၵ်ႈဢဝ်ႁူဝ်ၶေႃႈဢၼ်ဝႃႈ ၵေႃႇသၢင်ႈမိူင်းၼႃႈ လူၺ်ႈထမ်ႇမ ၶႃႈၽႅဝ်တေၶိုၼ်းမႃး ဢၼ်ဝႃႈ ၵေႃႇသၢင်ႈမိူင်းၼႃႈ လူၺ်ႈထမ်ႇမ ထမ်ႇမဢၼ်ဝႃႈၼႆႉ မၼ်းသမ်ႉပဵၼ်သင် ႁဝ်းၶႃႈမႃးဝူၼ်ႉတူၺ်း ဢၼ်ၼႆႉၼႆႉ ၶႃႈၽႅဝ်ဢိင်မႃးတီႈ မေႇရိၼ်ႇတပိၺ်ႇၺႃႇၵျၢမ်း သမ်ႉထႅင်ႈ သဵင်ႈၸၼၵ ဝိဝၼ်ႇတ ၸဝ်ႈသြႃႇလူင်ၶႃႈ ၸၼၵ ဝိဝၼ်ႇတ ႁေႃးဝႆႉၼႂ်းထမ်ႇမသၸ်ႉၸႃႇ ဢၼ်ၼၼ်ႉလႄႈသင် လိူဝ်သေၼၼ်ႉၵႂႃႇၼႆၸိုင် ဢၼ်ပဵၼ်ၸဝ်ႈသြႃႇလူင်ၶႃႈ ဢၵမႁႃႇပၼ်ႇတိတ တႃႇရၼမၼ်ႇတႆႇ ထမ်ႇမၵရိၵ ၸဝ်ႈသြႃႇႁဝ်းၼၼ်ႉလႄႈသင် သမ်ႉထႅင်ႈ ၶုတ်ႉတၼိၵႃႇယ ထမ်ႇမပတပႃႇလိတေႃႇ တမ်ႈတီႈၼႂ်းယမၵဝၼ်းၼၼ်ႉၼႆ ၶႃႈၽႅဝ်ၶဝ် ဢိင်မႃးၼႂ်းၽိုၼ်ၵျၢမ်းသေၼႆႉသေလႄႈ ၶႃႈၽႅဝ်ၶဝ် တေမႃးၸႅၵ်ႇၽႄတၢင်းႁူႉ ပၼ်ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ႁဝ်းၶႃႈမႃးလႅၵ်ႈလၢႆႈတၢင်းႁူႉၵၼ်ၶႃႈ။ ႁဝ်းၶိုၼ်းမႃးတႄႇႁူဝ်ၶေႃႈၶႃႈ။ ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်သင် မၼ်းၵေႃႈလႆႈမီးၵူႈလွင်ႈၵူႈတၢင်းဢေႃႈၶႃႈ။ ဢၼ်ၶႃႈၽႅဝ်ၶဝ် ႁၢင်ႈႁႅၼ်းမႃး ထမ်ႇမဢၼ်ဝႃႈၼၼ်ႉ မၼ်းပဵၼ် ၶေႃႈသင်ႇ ၵႂၢမ်းသွၼ် ၵႂၢမ်းတႆးႁဝ်းၼႆႉ ၶႅမ်ႉၼႃႇၶႃႈ။ သင်ႇယဝ်ႉသဵင်ႈၵႃႈ သွၼ်ပၼ်ပႃး ၽဝႁဝ်း ႁႂ်ႈပေႃးၵတ်းယဵၼ်၊ သွၼ်ပၼ်ႁဝ်းၶႃႈ ႁႂ်ႈပေႃးဢွၵ်ႇပူၼ်ႉလႆႈလွင်ႈတုၵ်ႉၶ၊ သွၼ်ပၼ်ႁဝ်းၶႃႈ ႁႂ်ႈႁဝ်းၶႃႈ ဢွၵ်ႇပူၼ်ႉလႆႈလွင်ႈၼႂ်းသင်ႇသႃႇရၼႆႉ ထမ်ႇမၶႃႈ ပဵၼ်သဵၼ်ႈတၢင်းၼိုင်ႈဢၼ် ပဵၼ်သၢႆလႅင်းၼိုင်ႈဢၼ်ၶႃႈ။ ထမ်ႇမဢၼ်ဝႃႈၼၼ်ႉၼႆၸိုင် မၼ်းပဵၼ် ၶႃႈၽႅဝ်ၶဝ်ဝႃႈ ပဵၼ်ၶေႃႈသင်ႇၵႂၢမ်းသွၼ်။ ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်ဢီႈဢလီႇ ပုတ်ႉထၸဝ်ႈႁဝ်းသမ်ႉ မိူၼ်ၸိူင်ႉၼင်ႇ မေႃယႃလူင်ဢၼ်ၵတ်ႉၶႅၼ်ႇၶႃႈ။ ၵူၼ်းၵေႃႉၼႆႉ မၼ်းတွင်ႉၸဵပ်းဢိူဝ်ႈ မေႃပၼ်ယႃတွင်ႉၸဵပ်း။ ၵူၼ်းၵေႃႉၼႆႉ မၼ်းႁူဝ်ၶႆႈဢေႃႈ မေႃပၼ်ယႃႁူဝ်ၶႆႈၵမ်းလဵဝ်။ မေႃယႃလူင်ဢၼ်ၵတ်ႉၶႅၼ်ႇၼၼ်ႉၼႆၸိုင် မၼ်းတေႁူႉဝႃႈ ဢေႃႈ ၵူၼ်းၵေႃႉၼႆႉ သပ်းတိတ်းယေႃးၵႃႇဢၼ်လႂ်ၼႆၸိုင် တေမေႃပၼ်ၸွမ်းယႃၼၼ်ႉၶႃႈ။ ၵူၼ်းၵေႃႉၼိုင်ႈ ႁူဝ်ၶႆႈမႃး ယဝ်ႉၵေႃႈ မႃးသူင်ႇမေႃယႃၼႆၸိုင် မေႃယႃၵေႃႈ တူၺ်းယဝ်ႉ ဢေႃႈ ၵူၼ်းၵေႃႉၼႆႉ ႁူဝ်ၶႆႈဢိူဝ်ႈ ပၼ်ၵိၼ်ယႃႁူဝ်ၶႆႈ။ ၵူၺ်းၵႃႈ ၵူၼ်းဢၼ် မေႃယႃဝႃႈ ဢီႈယႃၼႆႉ တေၶူမ်ဢီႈဢိတ်းဢိူဝ်ႈ။ ၵူၺ်းၵႃႈ ၵူၼ်းပဵၼ်ၼၼ်ႉ မၼ်းသမ်ႉၵူဝ်ယႃႈၶူမ်သေလႄႈ မၼ်းၵိၼ် ဢဝ်ဢွၵ်းဢေႃမၼ်း ၶၢတ်ႇ ႁူဝ်ၶႆႈမၼ်းႁႅင်းသေလႄႈ ဢဝ်မၼ်းတၢႆၼၼ်ႉ မၼ်းတေပဵၼ်တၢင်းၽိတ်း မေႃယႃၶႃႈ တၢင်းၽိတ်းဢီႈယႃၶႃႈ မၼ်းတေပဵၼ်တၢင်းၽိတ်းၵူၼ်းပဵၼ်ၶႃႈ။ မၼ်းမိူၼ်ၼင်ႇၶႃႈ ႁဝ်းၶႃႈၼႆႉၼႆၸိုင် ပုတ်ႉထၽြႃးပဵၼ်ၸဝ်ႈ ပၼ်ဝႆႉထမ်းထမ်ႇမတီႈႁဝ်းယူႇၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇၸႂ်ႉတိုဝ်းၼႆၸိုင် တေပဵၼ်တၢင်းၽိတ်းႁဝ်းၶႃႈ ပဵၼ်တၢင်းၽိတ်းထမ်ႇမၶႃႈ။ ဢၼ်ၼႆႉၶႃႈ ပေႃးႁဝ်းဝႃႈထမ်ႇမၼႆၸိုင် ႁဝ်းၶႃႈတေဢမ်ႇၵၢင်ႈလႆႈပုတ်ႉထၸဝ်ႈၶႃႈ။ တွၼ်ႈတႃႇတေလႆႈထမ်ႇမမႃးၼႆႉ ပုတ်ႉထၸဝ်ႈႁဝ်းၶႃႈ ၶႃႈၶႂ်ႈယွၼ်းႁူမ်ႇမိုဝ်းၸဝ်ႈၵူႈၶဝ် ၽြႃးပဵၼ်ၸဝ်ႈႁဝ်းလႆႈၵျၢင်ႉပဵၼ်ၶေႃႈတၢင်းၵႂႃႇၶႃႈ။ သီႇဢသင်ႇၶေႇ ပၢႆသႅၼ်ၵမ်ႇၽႃႇ လႆႈပၼ်ၶၢဝ်းတၢင်းတိုၵ်း တႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈလႆႈပွႆႇၽႃႈ မိူၼ်ၸိူင်ႉၼင်ႇဝႃႈ ၽြႃးပဵၼ်ၸဝ်ႈႁဝ်းလႆႈပွႆႇၽႃႈ ပွႆႇၽႃႈပႅတ်ႈႁၢင်ႈႁေႃ ပွႆႇၽႃႈပႅတ်ႈပေႃႈလႄႈတင်းမႄႈ ပွႆႇၽႃႈပႅတ်ႈ ၵေႃႉဢၼ်ႁၢင်ႈလီသေပိူၼ်ႈ ဢၼ်မိူၼ်ၸိူင်ႉၼင်ႇၼၢင်းယသေႃး လုၵ်ႈလၢင်းၵိူတ်ႇမႃးဝၼ်းမိူဝ်ႈၼႆႉဢေႃႈ တေႃႈၼင်ႇလုၵ်ႈၼႃႈလုၵ်ႈဢွၼ်ႇ လုၵ်ႈဢွၼ်ႇၼႆႉ လီႁၵ်ႉၵႃႈႁိုဝ် ၵူၺ်းၵႃႈ ယင်းႁတ်းပွႆႇၽႃႈသေလႄႈ ဢွၵ်ႇၵႂႃႇႁႃထမ်ႇမ တႆႈဢွၵ်ႇၵႂႃႇႁႃထမ်ႇမၶႃႈ။ ၼင်ႇဝႃႈထမ်ႇမၼႆႉ မၼ်းမီးၵႃႈၶၼ်တွၼ်ႈတႃႇ ၽဝႁဝ်းတႄႉတႄႉ။ ယဝ်ႉ ၵႂႃႇထႅဝ်တီႈၼႂ်းထိူၼ်ႇၼၼ်ႉၼႆၸိုင် ယူႇႁင်းၵူၺ်းၵေႃႉလဵဝ်ၵူၺ်း ပုတ်ႉထၸဝ်ႈႁဝ်းလႆႈၶတ်းၸႂ်ၵႃႈႁိုဝ်ၼႆ ၼႂ်းတုၵ်ႉၶၸရိယၼၼ်ႉ ၸဝ်ႈႁဝ်းၵႂႃႇၵျၢင်ႉ တုၵ်ႉၶၸရိယ ၶၢဝ်းတၢင်းလၢႆပီၶႃႈ 6 ပီဢေႃႈ။